မိူဝ်ႈတၼ်းဝၼ်းမိူဝ်ႈၼႆႉၼႆႉ တေမႃးလူင်းၼႄ လွၵ်းလၢႆး တွၼ်ႈတႃႇတေလူင်းလိၵ်ႈတႆးၼႂ်းၶွမ်း ၼႂ်းဝိၼ်းတူဝ်း 10 ၼႃႇ။ ၼႂ်းဝိၼ်းတူဝ်း 10 ၼႆႉၼႆႉ ပေႃးဝႃႈ လိၵ်ႈတႆးတႄႉ ပိူၼ်ႈသႂ်ႇမႃးပႃးၶႃႈၼေႃႈ၊ လိၵ်ႈတႆးယူႇၼီႇၶူတ်ႉၶႃႈၼႃႇ။ ၵူၺ်းၵႃႈ မၼ်းတူဝ်လဵၵ်ႉၼႃႇၶႃႈၼႃႇ။ ၼႆႉၶႃႈ တူဝ်မၼ်းလဵၵ်ႉၼႃႇၶႃႈၼႃႇ။ ပေႃးဢမ်ႇတူၺ်းလီလီ သမ်ႉဢမ်ႇၶႂ်ႈႁၼ်ၼႃႇၶႃႈၼႃႇ။ သင်ၶႂ်ႈႁႂ်ႈတူဝ်ယႂ်ႇ တူဝ်မၼ်းယႂ်ႇၼႆ တေလႆႈလူင်းၾွၼ်ႉမၼ်းၼႃႇၶႃႈၼႃႇၼေႃႈ။ ၾွၼ်ႉမၢင်တူဝ်ၵေႃႈ မၼ်းၵေႃႈလုၵ်ႉလဵၵ်ႉၵႂႃႇၶႃႈၼႃႇ။ ၵူၺ်းၵႃႈ ၼင်ႇႁိုဝ်ၾွၼ်ႉမၼ်းတေယႂ်ႇၶိုၼ်ႈမႃးၼၼ်ႉၼႆ တေလိူၵ်ႈၸႂ်ႉတူၺ်းၾွၼ်ႉပၢင်လူင်ၶႃႈၼႃႇ။ ၾွၼ်ႉပၢင်လူင်ၼႆႉ တေယႂ်ႇဢိတ်းၶႃႈၼႃႇ။ တွၼ်ႈတႃႇတေလူင်းၾွၼ်ႉမၼ်းၼႆႉ ၶဝ်ႈမႃးတီႈ ၶဝ်လႆႈလူတ်ႇမႃးဝႆႉယဝ်ႉၶႃႈၼႃႇ။ သင်ၸိူဝ်ႉဝႃႈ ပႆႇလႆႈလူတ်ႇမႃးၼႆ ၶဝ်ႈၵႂႃႇတီႈဝႅပ်ႉၼႆႉၶႃႈၼႃႇ။ ၼႆႉၶႃႈၼႃႇ ဝႅပ်ႉတႆးၼုမ်ႇၼႆႉၶႃႈၼႃႇ။ ပေႃးဝႃႈၶဝ်ႈၵႂႃႇတူၺ်းၶႃႈၼေႃႈ လွၵ်းလၢႆးလူတ်ႇၼႆႉ ၶႃႈဢမ်ႇလၢတ်ႈဢဝ် ၵူဝ်ဝီႇတီႇဢူဝ်ႇမၼ်းယၢဝ်းၼႃႇ။ ပေႃးဝႃႈလူတ်ႇမႃးၼႆ ၶဝ်ႈၵႂႃႇတူၺ်းတီႈၾွၼ်ႉမၼ်းၶႃႈ။ မႃးတီႈၶဝ်လႆႈလူတ်ႇမႃးဝႆႉယဝ်ႉၶႃႈ။ ၼႆႉၶႃႈၼႃႇ ၼႆႉပဵၼ်ၶီးပွတ်ႉၼႃႇၶႃႈ။ တူဝ်ၼႆႉၶႃႈ ၼႆႉပဵၼ်ၾွၼ်ႉၶႃႈၼႃႇ။ တူဝ်မၼ်းလဵၵ်ႉၼႃႇၶႃႈၼႃႇ ပေႃးပႆႇလႆႈလူင်း။ ၼႆႉၶႃႈၼႃႇ ၾွၼ်ႉမၼ်း ဢၼ်ၼႆႉ သင်ဝႃႈပဵၼ်ၶႂ်ႈႁဝ်းသၢင်ႈၾွၼ်ႉပၢင်လူင်ဝႆႉ ဢေႃႈ ၵူတ်းတီႈၼႆႈၶႃႈၼႃႇ ဢိၼ်ႇသတေႃး ၼႆႉၶႃႈၼႃႇ ၶဝ်ႈတဵမ်ၼၼ်ႉၼႃႇၶႃႈ။ ၼႆႉပဵၼ်ၶီးပွတ်ႉၶႃႈၼႃႇ တႆးၼုမ်ႇၼႃႇၶႃႈၼႃႇ ယူႇၼီႇၶူတ်ႉၶီးပွတ်ႉၼႃႇၶႃႈၼႃႇ။ ၵမ်းၼႆႉ ဢွၵ်ႇၵႂႃႇၵမ်းၶႃႈၼႃႇ။ တွၼ်ႈတႃႇတေသၢင်ႈမၼ်းၼၼ်ႉဢေႃႈ ဢၼ်ၼႆႉ ဢၼ်ၼႆႉၶႃႈၼႃႇ ၶႃႈတေပၼ်လိင်ႉဝႆႉၼႆႉ လိင်ႉၸိူင်ႉၼႆၶႃႈၼႃႇ။ ၶႃႈတေႁဵတ်းၼႄပၼ်ဝႆႉ လိင်ႉၸိူင်ႉၼႆၶႃႈ တႂ်ႈၶလိပ်ႉၶႃႈၼႃႇ။ သင်ၸိူဝ်ႉဝႃႈ ၶဝ်ႈမႃးၵွပ်ႉပီႇဢဝ်လိင်ႉၼႆႉၶႃႈၼႃႇ ၵွပ်ႉပီႇဢဝ်ၼႆႉၼႃႇ ၼႆႉမူတ်းမူတ်းၶႃႈၼႃႇ ၵွပ်ႉပီႇဢဝ်မူတ်းမူတ်းၼႆႉၶႃႈ။ ၶဝ်ႈမႃးတီႈ တွၼ်ႈတႃႇဢဝ်ၵွပ်ႉပီႇဢၼ်ၼႆႉမႃးဝႆႉၼႂ်းၼူတ်ႉၼႆႉၶႃႈၼႃႇ။ ဢၼ်ၼႆႉပဵၼ်ၼူတ်ႉၶႃႈၼႃႇ။ ပေႃးဝႃႈ ပေႃးယဝ်ႉၼႆ ၵမ်းၶႃႈ ၶဝ်ႈၵႂႃႇတီႈ ၾွၼ်ႉ FONT ၾွၼ်ႉ ၶဝ်ႈမႃးတီႈ ၾွၼ်ႉ သႅတ်ႉတိင်ႇ ၼႃႇ။ ပေႃးၶဝ်ႈမႃးတီႈ ၾွၼ်ႉ သႅတ်ႉတိင်ႇ ယဝ်ႉၼႆ တေႁႃတူၺ်း ၾွၼ်ႉပၢင်လူင်ၼႃႇ။ ၼႆႉၶႃႈၼႃႈ ၾွၼ်ႉပၢင်လူင်ၶႃႈၼႃႈ။ ၼႆႉ ယေႃးပွတ်းၼႃႈၶႃႈ ၾွၼ်ႉပၢင်လူင်ၼႃႈ။ ပၢင်လူင်ၼႆႉၶႃႈၼႃႈ။ တႅမ်ႈသႂ်ႇတီႈၼႆႈၶႃႈ၊ တႅမ်ႈသႂ်ႇတီႈၼႆႈ တူဝ်ၼႆႉဢွၵ်ႇၼႃႈ။ PANGLONG လူင် ပၢင်လူင်ၼႆႉၶႃႈၼႃႈ။ ပေႃးယဝ်ႉၼႆၵေႃႈ ၵူတ်းတီႈၼႆႈၶႃႈၼႃႈ ၽၢႆႇ သျိပ်ႉ ဢႅတ်ႉ ၶႃႈၼႃႈ။ သျိပ်ႉ ဢႅတ်ႉ ၼႆႉ ၵေႃႈၼႆႉ ဢၼ်ၼႆႉသႂ်ႇၸုတ်ႇၶႃႈၼႃႈ REG REG ဢၼ်ၼႆႉသႂ်ႇ ဢေႃး ၾၢႆႇ ၶႃႈၼႃႈ။ ပေႃးယဝ်ႉၵေႃႈ ဢၼ်ၼႆႉလိူၵ်ႈပဵၼ် တႅတ်ႉထွပ်ႉ ၵေႃႈ သဵပ်ႉၼႃႈ။ ဢွၵ်ႇလႆႈၼႃႈ သဵပ်ႉၼႆႉ တေမႃးၸိူင်ႉၼႆၶႃႈၼႃႈ။ ပေႃး လင်ၸၢၵ်ႇႁဝ်းတေဢဝ်ႁဵတ်း ၵူတ်းသဵပ်ႉဢဝ် တေမႃးမီးဝႆႉတီႈၼႃႈၶွမ်းၼႃႈ။ ပီႈၼွင်ႉႁဝ်းၶဝ်ပႆတူၺ်းၵၼ်ၼႃႈ၊ ပီႈၼွင်ႉဢူၺ်းၵေႃႉၶဝ်ပႆတူၺ်းၵၼ် တိၵ်ႉမၼ်းတုၵ်ႉလဵၵ်ႉၼႃႈ ၵေႃႈ ပေႃးယဝ်ႉၼႆၵေႃႈ ၵူတ်းတီႈၼႆႈၵမ်းၵၼ်ၼႃႈ။ တေၶိုၼ်ႈမႃးဝႃႈ ၼူဝ်း လႄႈ ယႅတ်ႉ ၶႃႈၼႃႈ။ ႁဝ်းၵေႃႈတွင်ႈၵူတ်းပၼ် ယႅတ်ႉ ၶႃႈ။ ၶႃႈတေမႃးၼႄၶိုၼ်း လင်ၸၢၵ်ႇတီႈၶႃႈဝၢႆးသေၶႃႈ ရီႇသတၢတ်ႉၼႃႈ။ ပေႃးယဝ်ႉၼႆ တေလႆႈမႃး ရီႇသတၢတ်ႉ မၼ်းၵၼ်ၼႃႈ။ ရီႇသတၢတ်ႉ ၼႆႉၶႃႈၼႃႈ၊ တေလႆႈမႃး ရီႇသတၢတ်ႉ တီႈၼႆႈၶႃႈ။ လင်ၸၢၵ်ႇတီႈၶႃႈ ရီႇသတၢတ်ႉယဝ်ႉၼႆ ၶႃႈတေမႃးၼႄဝႃႈ လိၵ်ႈမၼ်းပဵၼ်ၸိူင်ႉႁိုဝ်ၼႆၶႃႈၼႃႈ။ ဢေႃႈၶႃႈ။ ဝၢႆးသေ လူင်းလိၵ်ႈတႆးယဝ်ႉၼႆ လူင်းၾွၼ်ႉပၢင်လူင်ယဝ်ႉၼႆၵေႃႈၼႃႈ၊ ဝၢႆးသေလူင်းၾွၼ်ႉမၼ်းယဝ်ႉၼႆ ၼႆႉၵေႃႈ တေႁၼ်ယႂ်ႇၸိူင်ႉၼႆၶိုၼ်ႈမႃးၶႃႈၼႃႈ။ ၼႆႉၶႃႈၼႃႈ၊ မိူဝ်ႈၵႆႈမၼ်းလဵၵ်ႉၼႆၶႃႈၼႃႈ။ ဝၢႆးသေလူင်းဢၼ်ၼႆႉ မၼ်းတေမိူၼ်ၸိူင်ႉၼၼ်ၼႆၶႃႈ။ ၼႆႉၶႃႈၼႃႈ။ သင်ဝႃႈႁဝ်းၵူတ်းတီႈၼႆႈၶႃႈၼႃႈ၊ ၵူတ်းတီႈၼႆႈၼႆ မၼ်းတေၶိုၼ်ႈမႃးဝႃႈ ၼူဝ်း ယႅတ်ႉ ၼႆၶႃႈၼႃႈ။ ပေႃးႁဝ်းၵူတ်းၵႂႃႇၼႆၵေႃႈ တီႈၼိုင်ႈတႄႉ တီႈၼႆႈၼႆၶႃႈၼႃႈ၊ ၵမ်းၶႃႈၼႃႈ၊ ပိုတ်ႇၼႄၵမ်းၶႃႈၼႃႈ။ တီႈၼိုင်ႈတႄႉ ႁဝ်းတေတႅမ်ႈ ႁဝ်းတေလႆႈၼႆၶႃႈၼႃႈ၊ ၼိဝ်းၾွၼ်ႉ ၼႆၶႃႈၼႃႈ၊ ႁဝ်းတေလႆႈလူပ်းပႅတ်ႈတူဝ်ၼႆႉၶႃႈၼႃႈ၊ လူပ်းပႅတ်ႈ ၼိဝ်းၾွၼ်ႉ ၼႆၶႃႈၼႃႈ။ လူပ်းပႅတ်ႈလႄႈၵေႃႈ ႁဝ်းၶႂ်ႈသႂ်ႇၾွၼ်ႉ ႁဝ်းၶႂ်ႈသႂ်ႇၾွၼ်ႉပၢင်လူင်ႁိုဝ် ဢမ်ႇၼၼ်ၵေႃႈ ၼမ်ႉၶူင်းႁိုဝ်ၼႆၵေႃႈ ႁဝ်းၵေႃႈတႅမ်ႈသႂ်ႇတီႈၼႆႈၼႃႈၶႃႈၼႃႈၼေႃႈ။ ပေႃးဝႃႈတႅမ်ႈသႂ်ႇယဝ်ႉၼႆၵေႃႈ မႃးတီႈၼႆႈ မႃးတီႈ သဵပ်ႉၼႆႉၼႃႈ၊ သဵပ်ႉ ဢႅတ်ႉ ၼႃႈ။ မႃးတီႈၼႆႈယဝ်ႉၼႆ ဢၼ်ၼႆႉသႂ်ႇၸုတ်ႇ သႂ်ႇၸုတ်ႇၼႃႈ။ ၼႆႉသႂ်ႇၸုတ်ႇ REG ၶႃႈၼႃႈ၊ REG။ ဢၼ်ၼႆႉ ပၢႆႈပဵၼ် all files ၶႃႈၼႃႈ၊ all files ယဝ်ႉၵေႃႈ သဵပ်ႉ ၶႃႈၼႃႈ။ မၼ်းဝႃႈမီးယူႇယဝ်ႉၼႆၶႃႈၼႃႈ၊ ဝႃႈတေဢမ်ႇသႂ်ႇယဝ်ႉၶႃႈၼႃႈ။ ပေႃးဝႃႈႁဝ်းသဵပ်ႉဢဝ်ၼႆ မၼ်းတေမႃးတူဝ်ၼႆႉၶႃႈၼႃႈ၊ ဢၼ်ၼႆႉမႃးမီးဝႆႉယူႇၼႃႈၶွမ်းႁဝ်းၶႃႈၼႃႈ။ ၼႆႉၶႃႈၼႃႈ၊ တေမႃးမီးဝႆႉယူႇၼႃႈၶွမ်းႁဝ်း ပေႃးဝႃႈႁဝ်းၵူတ်း ၼႆႉၶႃႈၼႃႈ၊ ပေႃးႁဝ်းၵူတ်းမႃးၼႆ ပေႃးၵူတ်း ယႅတ်ႉ ၼႃႈ။ ပေႃးၵူတ်းၶဝ်ႈၵႂႃႇတီႈၼႆႈၼႆႉ မၼ်းတေဝႃႈ ၼူဝ်း ယႅတ်ႉ ၼႆ ႁဝ်းသႂ်ႇပၼ် ယႅတ်ႉ ၼႆ မၼ်းတေမႃးထႅင်ႈၵမ်း ဢူဝ်ႇၶေႇ ၼႆၶႃႈၼႃႇ။ ပေႃးဝႃႈမႃး ဢူဝ်ႇၶေႇ ၼႆ ႁဝ်းၵေႃႈၵူတ်းတီႈ ဢူဝ်ႇၶေႇ ၼၼ်ႉၶႃႈ။ ပေႃးၵူတ်းဢၼ်ၼၼ်ႉၵေႃႈ ပေႃးယဝ်ႉၼႆၵေႃႈ မႃးတီႈၶိူင်ႈႁဝ်း တီႈ ရီႇသတၢတ်ႉ ၼႆၶႃႈၼႃႇ။ ၼႆႉၶႃႈ ၵူတ်း ရီႇသတၢတ်ႉ မၼ်းၸႂ်ႈပိၵ်ႉၶိူင်ႈၼႃႇ ရီႇသတၢတ်ႉၶႃႈ။ ပေႃးဝႃႈႁဝ်း မၼ်းရီႇသတၢတ်ႉၶိူင်ႈယဝ်ႉၼႆၵေႃႈ မၼ်းတေမႃးပၼ်လိၵ်ႈတႆး ၸွမ်းၼင်ႇဢၼ်တီႈႁဝ်းသႂ်ႇဝႆႉၼၼ်ႉၼေႃႈၶႃႈၼႃႇ။ သင်ၸိူဝ်ႉဝႃႈ ၶႂ်ႈၽွၼ်ႉမၼ်းမိူၼ်ၵဝ်ႇၼႆ ႁဝ်းဢဝ်လိၵ်ႈတႆးဢၼ်ၼႆႉၼႆ ႁဝ်းၶႂ်ႈ သင်ဝႃႈၶႂ်ႈပိၼ်ႇၼႆ မႃးတီႈၼႆႈၶိုၼ်းၼိုင်ႈၶႃႈ။ သင်ဝႃႈဢမ်ႇၶႂ်ႈလႆႈဢၼ်ၼႆႉၵေႃႈ မႃးတီႈၼႆႈၶႃႈၼႃႇ။ ႁဝ်းတေလူင်းဝႆႉပၼ်လိင်ႉမၼ်းၶႃႈ ၼႆႉၶႃႈၼႃႇ။ ယဝ်ႉၵေႃႈ မႃးသိပ်း ၼႆႉ ႁဵတ်းမိူၼ်ၸိူင်ႉမိူဝ်ႈၵႆႈၼၼ်ႉၶႃႈ။ ႁႂ်ႈလူင်းဝႆႉပၼ်လိင်ႉမၼ်းတင်းသွင်ဢၼ်ၶႃႈၼႃႇ။ လိင်ႉတွၼ်ႈတႃႇတေသႂ်ႇမၼ်းၼၼ်ႉၼႆႉ ဢူဝ်ႇၶေႇ သင်ဝႃႈလႆႈၸႂ် ဝီႇတီႇဢူဝ်ႇၶႃႈၼႆၵေႃႈ ၶႅၼ်းတေႃႈၵူတ်းတိတ်းတၢမ်းဝႆႉပၼ်ၶႃႈၼေႃႈ။ ပၢၼ်ၼႃႈပၢၼ်လိူဝ်ၼႆ သင်ဝႃႈမီးတၢင်းႁူႉၸိူင်ႉႁိုဝ်ၼႆ ၸင်ႇၵွႆႈမႃးလၢတ်ႈၼႄပီႈၼွင်ႉၶဝ် ဢူၺ်းၵေႃႉၶဝ်ထႅင်ႈၶႃႈၼႃႇ။ ဢူဝ်ႇၶေႇ မႂ်ႇသုင်ၶႃႈ။